ၶႃႈ မႂ်ႇသုင်ၶႃႈ တွၼ်ႈတႃႇပီႈၼွင်ႉတႆးႁဝ်း ၼႂ်းမိူင်းထႆးလႄႈသင် ၼႂ်းမိူင်းတႆးလႄႈသင်ၼေႃႈ၊ တွၼ်ႈတႃႇပီႈၼွင်ႉမိူင်းမိတ်ႈႁဝ်းလႄႈသင်ၼေႃႈ၊ ၸိူဝ်းဢၼ်လုၵ်ႉမိူင်းတႆးႁႂ်ႈၶဝ်ႈမိူင်းထႆးမႃး ပေႃးၶႂ်ႈယိုၼ်ႈဝတ်းဝႂ်ဝတ်းမႂ်ႇၼႆ ယိုၼ်ႈမႃးတၢင်းၼႆႉၶႃႈၼေႃႈ။ တၢင်းၶႃႈႁဝ်းၶဝ် ပေႃႇရိသတ်း 55 ၼေႃႈ ဝႆႉဝၢင်းၸႂ်လႆႈၼေႃႈ။ ယဝ်ႉၵေႃႈ မီးၼွင်ႉၼွင်ႉၶဝ် ယၢမ်ႈထၢမ်ၶႃႈ မိူဝ်ႈၶႃႈဢွၼ်ၵႂႃႇႁဵတ်းဝႂ်ႁဵတ်းၵၢၼ်ၼၼ်ႉ ပေႃးၶႂ်ႈႁဵတ်းၼၢႆးၼႃႈၼႆ တေလႆႈႁဵတ်းၸိူင်ႉႁိုဝ် ႁဵတ်းၸွင်ႇပီႈၶဝ်ႁႂ်ႈလႆႈၵူၼ်းၼမ်ၼမ်ၼႆၼႆဝႃႈၼႃႇ။ ၵေႃႈဝႃႈ ဢွင်ႇ 10 တၢၼ်း ယၢမ်ႈပဵၼ်သြႃႇမႃႉၼႆဝႃႈ။ ၵေႃႈႁမ်ႉဝႃႈ ယဝ်ႉ 8 တၢၼ်းၼႆဝႃႈၼေႃႈ။ ၶႃႈလၢတ်ႈၼႄၶဝ် ႁႃၵူၼ်းႁႂ်ႈသူင်ႇႁဝ်းမႃး ပေႃးဝႃႈ 10 ၵေႃႉၶိုၼ်ႈၼႆ ႁဝ်းႁႂ်ႈပဵၼ်တူဝ်တႅၼ်းၼႃႇ။ ၶဝ်ဝႃႈ ပေႃးၶႂ်ႈသူင်ႇၼႆ ပေႃႇရိသတ်းတူၺ်းတူင်း တေႁဵတ်းၸိူင်ႉႁိုဝ်ၼႆဝႃႈၼႃႇ။ တမ်ႈပႆႇၽၢၼ်ႇႁဝ်း ႁမ်ႉပေႃးၶႂ်ႈသူင်ႇပေႃႇရိသတ်းတူၺ်းတူင်းၼေႃႈ။ တႃႇတေၶႂ်ႈလႆႈသူင်ႇပေႃႇရိသတ်းၵမ်းသိုဝ်ႈၼႆၼႃႇ ၼိုင်ႈ တေလႆႈမေႃလဵၼ်ႈၶွမ်းၼေႃႈ၊ မေႃဢႅၵ်ႉသႄး မေႃဝိူတ်ႉ ၸိူဝ်းၼႆႉ မေႃတႅမ်ႈလိၵ်ႈလၢႆးၸိုဝ်ႈ ပီႈၼွင်ႉမႃးႁဵတ်းဝတ်းၼၼ်ႉ ပဵၼ်ၽၢႆႇဢင်းၵိတ်ႉ မၢၼ်ႈပႄဢင်းၵိတ်ႉ ပႄဝၼ်းလိူၼ်ပီၵိူတ်ႇမၢၼ်ႈပဵၼ်ဢင်းၵိတ်ႉ ယဝ်ႉၵေႃႈ မေႃဢၢၼ်ႇပႃးလိၵ်ႈထႆးဢိတ်းဢွတ်းၼႆၼေႃႈ။ ယဝ်ႉၵေႃႈ ၵူၼ်းၼႆႉႁမ်ႉ တေလႆႈမီးမွၵ်ႈ 200 ၵေႃႉ ထိုင် 300 ၵေႃႉ ၸင်ႇတေလႆႈသူင်ႇလႆႈပေႃႇရိသတ်းၵမ်းသိုဝ်ႈ။ ပေႃးသူင်ႇလႆႈပေႃႇရိသတ်းၵမ်းသိုဝ်ႈ 200 ၵေႃႉ 300 ၵေႃႉၼၼ်ႉၼႆႉ ႁဵတ်းဢေႇၵသၢၼ် တီႈပိူၼ်ႈမႃးယိုၼ်ႈဝတ်းပၼ်ႁႄ မေႃလၢင်ႉၶႅပ်းႁၢင်ႈ ၼိပ်ႉသႂ်ႇတီႈပိူၼ်ႈမႃးယိုၼ်ႈဝတ်းႁႄ ႁဵတ်းဝိူတ်ႉ ႁဵတ်းဢႅၵ်ႉသႄးႁႄ ယိုၼ်ႈၵႂႃႇ ၵူၼ်းႁဝ်းမီး 300 ၸမ်ၼူၼ်းငိုၼ်းၼိုင်ႈၵေႃႉၼႆႉ ႁဝ်းလူဝ်ႇသၢင်ႈပေႃႇရိသတ်းၶႃႈၼၼ်ႉၶႃႈၼႆႉၼႆႉ တေလႆႈမေႃၸိူင်ႉၼၼ်ၵွၼ်ႇၶႃႈၼႃႇ။ ၸင်ႇၵွႆႈသူင်ႇလႆႈပေႃႇရိသတ်း။ ဢမ်ႇၸႂ်ႈဝႃႈ ဢဝ်ၵူၼ်းႁႄ သူင်ႇၽၢၼ်ႇပိူၼ်ႈတၢင်းၽူင်းတၢင်းထူဝ်းရသပ်းႁႄ ထူဝ်းတၢမ်းၼၼ်ႉ မၼ်းၵမ်ႈၼမ်တေမီးပေႃႇရိသတ်း ဢၼ်ၶႂ်ႈႁပ်ႉမၼ်းၵမ်ႈပႃႈဢေႇၼႃႇ။ ဢၼ်ပဵၼ်ပေႃႇရိသတ်းလူင်လူင်ၼၼ်ႉၼႃႇ မိူၼ်ၸိူင်ႉပုင်ႇတႅၵ်ႈၼၼ်ႉၶႃႈၼေႃႈ၊ မႄႈၵႃႉလၢႆးယႂ်ႇၼၼ်ႉလႄႈ ပိူၼ်ႈဢဝ်ၶွင်မႃးသူင်ႇၼႃႇ ပိူၼ်ႈလူဝ်ႇၽွမ်ႉႁႄ သူင်ႇတူင်ႇၶၢႆၸိူင်ႉၼၼ်ၵေႃႈ ပိူၼ်ႈတေဢမ်ႇလႆႈမႃးလိူၵ်ႈဢၼ်လႂ်ၶၢႆလီ ဢၼ်လႂ်ပဵၼ်ၸႃႉလႂ်ၼႆ ပိူၼ်ႈလူဝ်ႇၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းတွပ်ႇၼႂ်းဝီႇတီႇဢူဝ်ႇႁူဝ်ၼႆႉၼေႃႈ။ မၢင်ၸိူဝ်းၵေႃႈဝႃႈ ပေႃးၶႂ်ႈသူင်ႇပေႃႇရိသတ်းၵမ်းသိုဝ်ႈ တေႁဵတ်းႁိုဝ်ဢမ်ႇၽၢၼ်ႇၼၢႆးၼႃႈၼႃႇ ၸႃႉၵႃႈၸိူဝ်းၼႆႉၼေႃႈ။ ဢၼ်ထၢမ်ႁႂ်ႈၼၼ်ႉမႃးၵေႃႈ လႅပ်ႈတေပဵၼ်ၼၢႆးၼႃႈဢွၼ်ႇ ၼၢႆးၼႃႈဢႅၼ်ႇ တၢင်ႇတီႈမႃး ႁႂ်ႈမႃးထၢမ်တူၺ်းၵၼ်ၼေႃႈ။ ၶဝ်ဝႃႈတႄႉ ၵွပ်ႈၼၼ်လႄႈ တႃႇတေၶႂ်ႈသူင်ႇၽၢၼ်ႇပေႃႇရိသတ်းၵမ်းသိုဝ်ႈၼႆႉၼႆ တေလႆႈမေႃလဵၼ်ႈၶွမ်း လဵၼ်ႈၶွမ်ႇပိဝ်ႇတႃႇ မေႃဢၢၼ်ႇလိၵ်ႈမၢၼ်ႈ ပႄႉလိၵ်ႈမၢၼ်ႈ ပႄႉလိၵ်ႈဢင်းၵိတ်ႉၼေႃႈ။ ယဝ်ႉၵေႃႈ ႁူႉလိၵ်ႈထႆးဢိတ်းဢွတ်းၼႃႇ။ လိၵ်ႈထႆးၼႆႉ ဢမ်ႇတၢပ်ႈလူဝ်ႇမေႃၼမ်ၵေႃႈလႆႈ ဢိတ်းဢွတ်း ႁႂ်ႈပိူၼ်ႈၶဵၼ်မႃးဢၢၼ်ႇလႆႈ ၸႃႉၵႃႈၸိူဝ်းၼႆႉၼေႃႈ။ လိၵ်ႈမၢၼ်ႈၼႆႉၵေႃႈ ႁႂ်ႈပႄႉ ႁႂ်ႈဢၢၼ်ႇ ပေႃးဢၢၼ်ႇလိၵ်ႈမၢၼ်ႈပဵၼ် ပိၼ်ႇပဵၼ်လိၵ်ႈဢင်းၵိတ်ႉပဵၼ်ၸိူင်ႉႁိုဝ် ပိၼ်ႇပဵၼ်လိၵ်ႈထႆးပဵၼ်ၸိူင်ႉႁိုဝ်ၼႆ လူဝ်ႇလႆႈပိၼ်ႇလႆႈၸိူင်ႉၼႆ။ ပေႃးပိၼ်ႇလႆႈၸိူင်ႉၼႆႁမ်ႉ မေႃသၢင်ႈတရၢင်းဝိူတ်ႉ မေႃသၢင်ႈတရၢင်းဢႅၵ်ႉသႄး ပေႃးမေႃသၢင်ႈႁႂ်ႈၼႆၵေႃႈ လၢႆးၸိုဝ်ႈၵူၼ်းမႃးႁဵတ်းဝတ်းႁဝ်း ပီၼႆႉမီးၵႃႈႁိုဝ် ဢၼ်ယုၵ်ႉလိူၵ်ႈၵႂႃႇမီးၵႃႈႁိုဝ် ဢၼ်ၸၢႆႇငိုၼ်းမႃးမီးၵႃႈႁိုဝ်ၼႆ ပေႃးမေႃႁဵတ်းၸိူင်ႉၼႆၵေႃႈ သူင်ႇၽၢၼ်ႇပေႃႇရိသတ်းၵမ်းသိုဝ်ႈလႆႈဢႃႈ။ ၵမ်းၼႆႉ ပေႃးသူင်ႇၽၢၼ်ႇပေႃႇရိသတ်းၵမ်းသိုဝ်ႈ ၽႂ်တေၵပ်းသိုပ်ႇပၼ်ၼႃႇ။ ႁဝ်းၵေႃႈပေႃးတေၸီႉၼႄလႆႈ ပေႃႇရိသတ်းၵႃႈၼၼ်ႉ ပေႃႇရိသတ်းၵႃႈၼႆႉၼႃႇ ႁႂ်ႈပိူၼ်ႈဢဝ်ပုၼ်ႈၽွၼ်းႁႂ်ႈၼႂ်းဝူင်ႈၵၢင်ၼႃႇ မၼ်းဢမ်ႇမီးၽႂ်ဢဝ်ပုၼ်ႈၽွၼ်းၼေႃႈ။ မိူၼ်ၼင်ႇၶႃႈၶဝ်ႁဵတ်းဝတ်းမႃး ၶၢဝ်းတၢင်း 13 ပီၼႆႉၼႃႇ လုၵ်ႈၶႃႉမႃးၸၢႆႇႁဝ်းၼႆၵေႃႈ ႁဝ်းၵေႃႈတေလႆႈၵႂႃႇၸၢႆႇပၼ်တီႈပေႃႇရိသတ်းဢႃႈၼေႃႈ။ မိူၼ်ၼင်ႇ ဢဝ်ႁဝ်းၶႃႈၵဵပ်းငိုၼ်းပိူၼ်ႈဝႆႉၼိုင်ႈၶိုင်ႈၼႆၵေႃႈ လုၵ်ႈၶႃႉမႃး လုၵ်ႈၶႃႉလူႉႁၢႆတၢႆပႅတ်ႈႁိုဝ် မိူဝ်းႁိူၼ်းပႅတ်ႈႁိုဝ်ၼႆၵေႃႈ ၼၼ်ႉၵေႃႈ ႁဝ်းၶႃႈတေလႆႈၸၢႆႇပၼ်ပေႃႇရိသတ်းဢႃႈၼႃႇ။ ႁဵတ်းၵၢၼ်ၸိူင်ႉၶႃႈၶဝ်ႁဵတ်းၼႆႉၼႃႇ မၼ်းၵေႃႈမီးလွင်ႈသဵင်ႈတႃႉၼေႃႈ လွင်ႈသုမ်းမိူၼ်ၵၼ်ၼေႃႈ။ ပီပူၼ်ႉမႃးၼႆႉ လုၵ်ႈၶႃႉၶႃႈတၢႆသွင်ၵေႃႉၼေႃႈ လူႉႁၢႆတၢႆသွင်ၵေႃႉ ယဝ်ႉၵေႃႈမိူဝ်းႁိူၼ်းပႅတ်ႈႁိုဝ်ၼႆ ဢၼ်ၸိူဝ်းၶဝ်မႃးၸိူဝ်းၼၼ်ႉၼႆႉ ပေႃးဝႃႈႁဝ်းၵဵပ်းငိုၼ်းပေႃႇရိသတ်းၶိုင်ႈဢႃႈ ႁဝ်းၶႃႈလႆႈၸၢႆႇတဵမ်ၼေႃႈ။ ၵွပ်ႈၼၼ်လႄႈ ၶႂ်ႈလၢတ်ႈၼႄပီႈၼွင်ႉဢူၺ်းၵေႃႉႁဝ်းၶဝ် ဝႃႈဢၼ်ႁဵတ်းၵၢၼ်ႁႄ ဢၼ်မီးလွင်ႈသုမ်းၸွမ်းၼႆႉ မၼ်းမီးၼႆၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉႁႄ ၽၢၵ်ႇလၢတ်ႈထိုင်ၼေႃႈ။ ၵမ်ႈၼမ်တႄႉ ၶႂ်ႈၽၢၵ်ႇလၢတ်ႈၸိူဝ်းပီႈၼွင်ႉဢူၺ်းၵေႃႉႁဝ်း ၶႂ်ႈပဵၼ်ၼၢႆးၼႃႈ ၶႂ်ႈပဵၼ်တူဝ်တႅၼ်းႁဝ်းၼႆၵေႃႈ ၸၢမ်းၵပ်းသိုပ်ႇၶဝ်ႈမႃးတူၺ်းၶႃႈၼေႃႈ မႃးဢုပ်ႇၵၼ်တူၺ်းၶႃႈ။ တူဝ်တႅၼ်းၶႃႈ ဢၼ်ၶႃႈပၼ်ၶိုၼ်ႈမႃး ဢၼ်လႆႈယိပ်းငိုၼ်းႁူဝ်သႅၼ်ၼႆၵေႃႈ မီးတင်းၼမ်။ ၶဝ်ၸိူဝ်းၼႆႉ ဢမ်ႇယၢမ်ႈပဵၼ်ၼၢႆးၼႃႈ ဢမ်ႇယၢမ်ႈႁဵတ်းၵၢၼ် ၵႃႉႁူဝ်ၵၢတ်ႇႁၢင် ၵၢတ်ႇႁၢင်ၼႆႉ ၶႃႈပၼ်ၶိုၼ်ႈမႃးၼႆၵေႃႈ မီးတင်းၼမ်ၶႃႈၼေႃႈ။ ၵမ်းၼႆႉ ဢၼ်လိူၵ်ႈၵေႃႈ ၸွင်ႇမီးၼႆ ၼိုင်ႈ ပေႃးမႃးႁဵတ်းၵၢၼ်ၸွင်ႇၶႃႈၶဝ်ၼႆႉ လူဝ်ႇပၢႆးဝူၼ်ႉလႅတ်း လူဝ်ႇပၢႆးဝူၼ်ႉဝႆး ပေႃးပိူၼ်ႈထၢမ်သင်မႃး လူဝ်ႇလႆႈတွပ်ႇလႆႈ၊ ပေႃးထၢမ်သင်မႃးလႄႈ တွပ်ႇဢမ်ႇလႆႈ ဢိုၵ်းဢိုၵ်းဢၵ်းဢၵ်းၼႆ မၼ်းဢမ်ႇလႆႈၶႃႈၼေႃႈ။ ၵွပ်ႈၼၼ်လႄႈ ၸွင်ႇၽွမ်ႉသွၼ်ပၼ်ႁႃႉၼႆ မိူၼ်ၼင်ႇလၢႆလၢႆၵေႃႉ ႁဝ်းၶႃႈၵေႃႈ ၽွမ်ႉသွၼ်ပၼ်ႁႄ ႁွင်ႉမႃးတီႈဢွပ်ႉၾိတ်ႉႁဝ်းႁႄ မႃးထၢႆႇၶွၼ်ႇထဵၼ်ႉႁႄ ၵေႃႈမီးၼေႃႈ။ ဢၼ်ႁႃငိုၼ်းလႆႈတင်းၼမ်ႁႄ သူင်ႇႁဝ်းမႃး ဢၼ်မႃးထၢႆႇၶႅပ်းႁၢင်ႈၵိုၵ်းတီႈဢွပ်ႉၾိတ်ႉႁဝ်း ဢၼ်မႃးထၢႆႇဝီႇတီႇဢူဝ်ႇၵိုၵ်းတီႈဢွပ်ႉၾိတ်ႉႁဝ်းၼႆႉၵေႃႈ ႁမ်ႉၵေႃႈမီးတင်းၼမ်ၵေႃႈ ၶဝ်ၸိူဝ်းၼၼ်ႉၵေႃႈ ပီႈၼွင်ႉတႆးႁဝ်းၶႃႈၼေႃႈ ၸိူဝ်းဢၼ်ၶႂ်ႈလၢတ်ႈၼႄတႄႉတႄႉ ၸိူဝ်းဢၼ်ပဵၼ်မႄႈလုၵ်ႈမႄႈလၢင်း ဢၼ်ယူႇႁွင်ႈယူႇႁိူၼ်း ၸဝ်ႈၵဝ်ႇၸိူဝ်းၼႆႉၼေႃႈ ပေႃးဝႃႈၶႂ်ႈႁဵတ်းတူဝ်တႅၼ်းၶႃႈၶဝ်ၼႆၵေႃႈ ၵပ်းသိုပ်ႇၶဝ်ႈမႃးတူၺ်းၼေႃႈ။ ဢၼ်လွၵ်းလၢႆးႁဵတ်းဝတ်ႉၼႆႉ မၼ်းၺွပ်းသိူဝ်မိုဝ်းပဝ်ႇၼႃႇ မိူၼ်ၼင်ႇၶႃႈသွၼ်ၶိုၼ်ႈမႃးၼေႃႈ လၢႆလၢႆၵေႃႉ ဢၼ်ပဵၼ်ၵူၼ်းၼႂ်းဢွၼ်ႇလၢႆးၸိူဝ်းၼႆႉ ၶႃႈၶဝ်ပၼ်ၶိုၼ်ႈမႃးၼႆႉၼႃႇ ၼမ်တႄႉတႄႉၶႃႈ။ ယဝ်ႉၵေႃႈ ၶႃႈၵေႃႈတိုၵ်ႉတူၺ်းႁၼ်ယူႇသွင်သၢမ်ၵေႃႉ တႃႇတေပၼ်ၶိုၼ်ႈမႃး။ ၵမ်းၼႆႉ ပေႃးပၼ်ၶဝ်ၶိုၼ်ႈမႃး ႁမ်ႉမီးၽွၼ်းလီသင်လႃႇၼႃႇ။ ၼိုင်ႈ ပီႈၼွင်ႉၸိူဝ်ႉၶိူဝ်းၶဝ် ဢမ်ႇၺႃးထုၵ်ႇလႅၼ်ထုၵ်ႇၵဝ်း။ သွင် ၼႂ်းပီႈၼွင်ႉၸိူဝ်ႉၶိူဝ်းၶဝ် ပိူၼ်ႈထၢင်ႇလဵၵ်ႉလႆႈ ပေႃးဝႃႈၶဝ်ၶဝ်ႈလုမ်းဢွၵ်ႇလုမ်းလႆႈၼႆၼေႃႈ။ ဢၼ်ၶႃႈပၼ်ၶိုၼ်ႈမႃးၵေႃႈ မီးတင်းၼမ်တင်းလၢႆၼေႃႈ။ ၵေႃႈၸိူင်ႉႁိုဝ်ၵေႃႈလီ ၸိူဝ်းယူႇၵုင်းထဵပ်ႈ ပေႃးဝူၼ်ႉဝႃႈ တိၵ်ႉတွၵ်ႉ ၸဝ်ႈၵဝ်ႇၵေႃႈလင်၊ ၽဵတ်ႉၸဝ်ႈၵဝ်ႇၵေႃႈလင်၊ ၸဝ်ႈၵဝ်ႇမေႃပႃးလိၵ်ႈမၢၼ်ႈႁေ လိၵ်ႈဢင်းၵိတ်ႉႁေ ၼႆၼေႃႈ။ ပေႃးမေႃလိၵ်ႈထႆးဢိတ်းဢွတ်းၼႆ ၼိုင်ႈၶႅၼ်းလီၶႃႈ၊ ပေႃးၶႂ်ႈမႃးႁဵတ်းတူဝ်တႅၼ်းၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ၊ ၸႂ်မႃးပၼ်ႁႅင်းၶႃႈၼႃႈ။ မႂ်ႇသုင်ၶႃႈ၊ ပၢႆႉပၢႆး။